ၶၢဝ်ႇ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇယိုဝ်းၵၼ် ၼႂ်းၸႄႈဝဵင်းၼွင်ၶဵဝ် ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 7 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇယိုဝ်းၵၼ် ၼႂ်းၸႄႈဝဵင်းၼွင်ၶဵဝ် ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မိူဝ်ႈဝၼ်းထီႉ 5 ဝၼ်း 4 လိူၼ် ပီ 2025 ယၢမ်းၵၢင်ၶမ်ႈ မွၵ်ႈ 10 မူင်းပၢႆ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းသေ ပွႆႇမၢၵ်ႇသႂ်ႇတီႈဝၢၼ်ႈၼွင်လႅင် တင်းဝၢၼ်ႈၼမ်ႉသွင်ႁူး ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း ပိုၼ်ၽၢဝ်ႇဝႆႉၼင်ႇၼႆ။ ၽၢႆႇသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းသေ ဢဝ်မၢၵ်ႇလူင် 250 ပွင်ႇ ပွႆႇသႂ်ႇသၢမ်လုၵ်ႈလႄႈ တိူဝ်ႉၺႃးႁိူၼ်းၵူၼ်းမိူင်း လူႉၵွႆသီႇလင်သေတႃႉ ဢမ်ႇမီးၵူၼ်းမိူင်းလူႉတၢႆမၢတ်ႇၸဵပ်းၸွမ်းသင် ဝႃႈၼႆ။ ဝၢႆးလင် ၼႂ်းမိူင်းႁူမ်ႈတုမ် ၵိုင်ႉၵၢင်ႉပဵၼ်ၽေးၽႅၼ်ႇလိၼ်ဝႆသေ ၵူၼ်းမိူင်းႁူပ်ႉၽေးသၽႃႇဝ တူၵ်းၵိၼ်းယူႇ ပတ်းပိုၼ်ႉၸိုင်ႈမိူင်းၼၼ်ႉ ၽၢႆႇၸုမ်းသိုၵ်းၸၢဝ်းၶိူဝ်းလၢႆလၢႆၸုမ်း တင်းသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၵၼ်ဝႆႉ ပဵၼ်တၢင်းၵၢၼ်ၵႂႃႇသေတႃႉ ၼႂ်းပိုၼ်ႉတီႈတႄႉ တိုၵ်ႉသိုပ်ႇပိုတ်းယိုဝ်းၵၼ်ယူႇ ဢမ်ႇယဝ်ႉဢမ်ႇဝၢႆး ဝႃႈၼင်ႇၼႆ။ မိူၼ်ၼင်ႇ ၼႂ်းၸႄႈဝဵင်းၼွင်ၶဵဝ် သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်တေႃႇထိုင်ဝၼ်းမိူဝ်ႈၼႆႉၼႆ ၽူႈၸမ်ၸႂ်တပ်ႉသိုၵ်းတဢၢင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ တီႈဝၢၼ်ႈတွင်ႉၶမ်းၼႆႉ ပဵၼ်ပၢင်တိုၵ်းယူႇ ၶႂ်ႈဝႃႈၵူႈဝၼ်း ၵူၼ်းဝၢၼ်ႈၵေႃႈ ဢွၼ်ၵၼ်ပၢႆႈၵႂႃႇယူႇဝႆႉ ၸွမ်းႁိမ်းဝဵင်းၼွင်ၶဵဝ်ၸိူဝ်းၼၼ်ႉမူတ်းယဝ်ႉ။ တီႈပဵၼ်ပၢင်တိုၵ်းၼႆႉ ဢမ်ႇမီးၵူၼ်းဝၢၼ်ႈသင်ယူႇဝႆႉယဝ်ႉ ဝႃႈၼႆ။ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇၸွမ်းႁိူၼ်းပီႈၼွင်ႉ ဢၼ်ပဵၼ်တၢင်းပၢင်ႇဢူး၊ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်းမိူင်းတႆးပွတ်းၸၢၼ်း ဝႃႈၼႆၶႃႈ။ တီႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း ယိုဝ်းၵၼ်ႁိုင်မႃး ၶၢဝ်းတၢင်း 8 လိူၼ်ယဝ်ႉ။ တေႃႇထိုင်ယၢမ်းလဵဝ် ၵူၼ်းမိူင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေး၊ ၵူၼ်းပၢႆႈၽေးသိုၵ်းၵေႃႈ ဢမ်ႇမီးတီႈယူႇ၊ ဢမ်ႇၸႂ်ႈၵႂႃႇယူႇတီႈပၢင်သဝ်း ဢၼ်မီးၸုမ်းၸွႆႈထႅမ် လႆႈသွၼ်ႈယူႇသဝ်းဝႆႉ ႁိူၼ်းပီႈၼွင်ႉၽႂ်မၼ်းသေ ၵူၼ်းမိူင်းၼင်ႇၵၼ်ၸွႆႈထႅမ်ၵၼ်ၵႂႃႇၸိူင်ႉၼၼ်ၵူၺ်း။ ၵွပ်ႈၼႆလႄႈ ဢမ်ႇႁူႉႁူဝ်ၼပ်ႉၵူၼ်းပၢႆႈၽေးတႅတ်ႈတေႃး ဝႃႈၼႆ။ ဝၢႆးလင်ၽႅၼ်ႇလိၼ်ဝႆႁၢဝ်ႈႁႅင်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ႁူပ်ႉတၢင်းယၢပ်ႇၽိုတ်ႇယူႇၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းၼႃႈလိၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၵုမ်းၵမ်မႃးၶိူဝ်းၶိူဝ်းယႂ်ႇယႂ်ႇ။ ၽၢႆႇၼိုင်ႈၵေႃႈ ယင်းၽိူမ်ႉထႅမ်ႁႅင်းသိုၵ်း ႁႅင်းၶိူင်ႈၵွင်ႈၵၢင်ႇသေ ႁႅင်းသိုၵ်းလေႃႇတိုၵ်းယိုဝ်းၶိုၼ်း တပ်ႉပၢင်သဝ်းၸိူဝ်းဢၼ်သိုၵ်းၸၢဝ်းၶိူဝ်းၶဝ်ယိုဝ်းလႆႈဝႆႉၸိူဝ်းၼၼ်ႉယူႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇယိုဝ်းၵၼ် ၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။